မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 2 လိူၼ်ထူၼ်ႈ 5 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၼေႃႇတႅၼ်းၶိူဝ်းၸႄႈဝဵင်းၽၢႆၶုၼ် ၶတ်းၸႂ်သွၼ်လိၵ်ႈတႆး ၼႂ်းငဝ်းလၢႆးဢမ်ႇၼိမ်သဝ်း။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈလၢတ်ႈဝႃႈ ၼႂ်းၶၢဝ်းတၢင်း 7 ဝၼ်းၵူၺ်း တိုၵ်းသိမ်းဢဝ်လႆႈၶိုၼ်းဝဵင်းဢိၼ်းတေႃႇ ဢၼ် KIA လႄႈ PDF တိုၵ်းသိမ်းၵုမ်းၵမ်ဝႆႉ။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းၵူဝ်းၵၢင်ႉ ႁၢင်ႈႁႅၼ်းၶိုင်တေၶုတ်းၶမ်း ၼႂ်းၸႄႈဝဵင်းသီႇပေႃႉ ဝႃႈၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၼေႃႇတႅၼ်းၶိူဝ်းၸႄႈဝဵင်းၽၢႆၶုၼ် ၶတ်းၸႂ်သွၼ်လိၵ်ႈတႆး ၼႂ်းငဝ်းလၢႆးဢမ်ႇၼိမ်သဝ်း ၼႆၸွမ်းၵၼ်ၶႃႈ။ ၸႄႈဝဵင်းၽၢႆၶုၼ် ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်းၼၼ်ႉ လႆႈယူႇမႃးၼႂ်းၵႄႈပၢင်တိုၵ်း ၶၢဝ်းတၢင်း 4 ပီပၢႆသေတႃႉ ၼေႃႇတႅၼ်းၶိူဝ်းလုၵ်ႈမႄႈတႆးၶဝ်တႄႉ တိုၼ်းဢမ်ႇပၼ်ၵၢၼ်ၸိူဝ်ႉၸၢတ်ႈ ၾိင်ႈငႄႈလိၵ်ႈလၢႆးႁၢႆလၢႆ။ ၸုမ်းၵူၼ်းၼုမ်ႇတႆးဝဵင်းၽၢႆၶုၼ် လၢတ်ႈတီႈၸုမ်းငဝ်းႁၢင်ႈသဵင်တႆးဝႃႈ ၶၢဝ်းမႆႈၶၢဝ်းဢိုတ်းႁဵၼ်း ပီ 2026 ၼႆႉၵေႃႈ ဢွၼ်ၵၼ်ၸတ်းႁဵတ်းပၢင်သွၼ်လိၵ်ႈလၢႆးတႆး လၢႆတီႈလၢႆမူႇဝၢၼ်ႈ။ ပၢင်သွၼ်လိၵ်ႈတႆး ပိုတ်ႇၽုၺ်ႇတီႈဝဵင်းၽၢႆၶုၼ်သေပၢႆဢမ်ႇၵႃး ၸွမ်းဝၢၼ်ႈၸွမ်းၼႃး မိူၼ်ၼင်ႇ ဝၢၼ်ႈလႃႈႁႄ၊ ဝၢၼ်ႈလိၼ်ပူၵ်ႇလူင်၊ ဝၢၼ်ႈယွင်ႇမူၼ်း၊ ဝၢၼ်ႈမၢၵ်ႇၶိူဝ်ၶမ်း၊ ဝၢၼ်ႈၼမ်ႉမေႃႇသူမ်ႈ၊ ဝၢၼ်ႈၼႃးႁီး၊ ဝၢၼ်ႈၶူး၊ ဝၢၼ်ႈလွႆပဝ်း၊ ဝၢၼ်ႈဢုမ်တိုင်း၊ ဝၢၼ်ႈၼႃးၵူင်း ၸိူဝ်းၼၼ်ႉသေ လုၵ်ႈႁဵၼ်းၼႆႉၵေႃႈ မီးဢၢၼ်ႇႁူဝ်ပၢၵ်ႇၼႆယဝ်ႉ။ ၵူၼ်းၼုမ်ႇၽၢႆၶုၼ် သိုပ်ႇလၢတ်ႈဝႃႈ ဝၢၼ်ႈဢၼ်မီးပၢင်သွၼ်လိၵ်ႈတႆးၼႆႉ ၵူၺ်းပဵၼ်ဝၢၼ်ႈဢၼ်မီးၽၢႆဢွၵ်ႇၼမ်ႉၽၢႆၶုၼ်ၵူၺ်း၊ ပႆႇပႃးတင်းဝၢၼ်ႈတႆးၸိူဝ်းဢၼ်မီးၽၢႆတူၵ်းၼမ်ႉၽၢႆၶုၼ်။ ယွၼ်ႉဝႃႈ ၽၢႆတူၵ်းၽၢႆလူင်ၼၼ်ႉ ငဝ်းလၢႆးယင်းပႆႇၼိမ်သဝ်း တိုၵ်ႉလႆႈပၢႆႈလႆႈၼီ ပဵၼ်ပၢင်တိုၵ်းယူႇလႄႈ ဢမ်ႇပႆႇၸၢင်ႈသွၼ်လိၵ်ႈၸဝ်ႈၵဝ်ႇလႆႈၼႆယဝ်ႉ။ ၽၢႆၶုၼ်လႆႈထူပ်းၽေးပၢင်တိုၵ်းမႃး ၸဵမ်မိူဝ်ႈပီ 2022 မီးသိုၵ်းလုၵ်ႉၽိုၼ်ႉ တပ်ႉၵႅတ်ႇၶႄၵူၼ်းမိူင်း PDF ၵယၢင်းပတွင်ႇ တပ်ႉသိုၵ်းယၢင်းလႅင်ၶဝ် ပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်းမၢၼ်ႈ ႁူမ်ႈတင်းတပ်ႉသိုၵ်းပျီႇတူႉၸိတ်ႉပဢူဝ်း ႁိူၼ်းယေးၺႃးၸၢၵ်ႈမၢၵ်ႇ ပဵၼ်ၾႆးလုၵ်ႉမႆႈ ပႃးၵႂႃႇၼႂ်းၾႆးလၢႆလၢႆလင်။ ၵူၼ်းဝၢၼ်ႈၶဝ်ၵေႃႈ ၵမ်ႈၽွင်ႈတိုၵ်ႉပၢႆႈၽေး ၵမ်ႈၽွင်ႈၵေႃႈ ပႆႇမီးငိုၼ်းမေးၵေႃႇသၢင်ႈၶိုၼ်းႁိူၼ်းယေးၸဝ်ႈၵဝ်ႇလႄႈ လႆႈယူႇၸွမ်းပၢင်ပၢႆႈၽေးဝႆႉၵေႃႈမီး။ ပီႈၼွင်ႉတႆးၸႄႈဝဵင်းၽၢႆၶုၼ်ၼၼ်ႉ လႆႈယူႇၼႂ်းၵႄႈတၢင်ႇၸၢဝ်းၶိူဝ်း ၼႃႈၵၢၼ်တၢင်ႇငၢၼ်းၵေႃႈ ၵူၺ်းပဵၼ်ၵူၼ်းႁဵတ်းႁႆႈႁဵတ်းသူၼ်ဢွၼ်ႇၵူၺ်း။ ႁူမ်ႈဝႃႈမီးလွင်ႈၵပ်းၵိၼ်းၸႂ် ၵပ်းၵိၼ်းလွင်ႈၵၢၼ်ႁႃလဵင်ႉတွင်ႉၼႆသေတႃႉ ၶတ်းၸႂ်ၸိုၼ်ႈႁႅင်း ႁႂ်ႈလုၵ်ႈလၢၼ်သိုပ်ႇပဵၼ်တႆး ႁႂ်ႈမီးၸႂ်ႁၵ်ႉၶိူဝ်းတႆးလႄႈ တေလႆႈႁွင်ႉဝႃႈ မေႃႁွမ် ၼႂ်းၵႄႈဢၢႆယၢမ်းယူႇၼႆၶႃႈဢေႃႈ။ တီႈဢဝ်ၵုင်ႇမုၼ် ပီႈၼွင်ႉတႆး တၢင်းပွတ်းတွၼ်ႈၽၢႆၶုၼ် ၸိူဝ်းယူႇၼႂ်းၼႃႈတီႈပၢင်တိုၵ်း ဢၼ်ပဵၼ်ဝႆႉယူႇလႄႈ ၶတ်းၸႂ်သႂ်ႇႁႅင်းသွၼ်လိၵ်ႈတႆး တႄႉတႄႉဝႃႈဝႃႈၶႃႈၼေႃႈ။ သိုပ်ႇသေၼႆႉ ၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ သိုၵ်းမၢၼ်ႈလၢတ်ႈဝႃႈ ၼႂ်းၶၢဝ်းတၢင်း 7 ဝၼ်းၵူၺ်း တိုၵ်းသိမ်းဢဝ်လႆႈၶိုၼ်းဝဵင်းဢိၼ်းတေႃႇ ဢၼ် KIA PDF တိုၵ်းသိမ်းၵုမ်းၵမ်ၼႆ ၸွမ်းၵၼ်ၶႃႈ။ တပ်ႉသိုၵ်းမၢၼ်ႈ ပိုၼ်ၽၢဝ်ႇၵႂႃႇဝႃႈ တိုၵ်းသိမ်းၵုမ်းၵမ်လႆႈၶိုၼ်းဝဵင်းဢိၼ်းတေႃႇ တိူင်းၸႄႈၵႅင်းၼၼ်ႉ တင်းမူတ်း မိူဝ်ႈၼႂ်းဝၼ်းထီႉ 30 လိူၼ်ဢေႇပရႄႇၼႆယဝ်ႉ။ ဝဵင်းဢိၼ်းတေႃႇၼႆႉ လႆႈထုၵ်ႇတပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIA လႄႈ တပ်ႉသိုၵ်းၵႅတ်ႇၶႄၵူၼ်းမိူင်း PDF ၶဝ် ႁူမ်ႈၵၼ်သေ တိုၵ်းသိမ်းဢဝ်လႆႈသေ ၵုမ်းၵမ်မႃး ၶၢဝ်းတၢင်း 1 ပီပၢႆယဝ်ႉ။ မိူဝ်ႈၼႂ်းဝၼ်းထီႉ 24 လိူၼ်ဢေႇပရႄႇၼၼ်ႉ တပ်ႉသိုၵ်းမၢၼ်ႈ တႄႇၶိုၼ်းႁၢင်ႈႁႅၼ်း ၶဝ်ႈလေႃႇတိုၵ်းႁၢဝ်ႈႁႅင်းလႄႈ သိမ်းလႆႈဝၢၼ်ႈပိၼ်ႇမတုတ်ႉ။ ၼႂ်းဝၼ်းထီႉ 29 ၼၼ်ႉသမ်ႉ သိမ်းဢဝ်လႆႈထႅင်ႈ လၢၼ်ႉသူင်ႇ လႄႈ ဝၢၼ်ႈၼပ်ႉၽႃး။ ၼႂ်းဝၼ်းထီႉ 30 ၼၼ်ႉသမ်ႉ သိမ်းဢဝ်လႆႈထႅင်ႈ ဝၢၼ်ႈၵၼ်းၼီႇ ဝၢၼ်ႈၼႃးရၶွင်ႇ ဝၢၼ်ႈၵျႃႇဢိၼ်း ဝၢၼ်ႈၸုၼ်းတေႃႇ လႄႈ ဝၢၼ်ႈၵူဝ်ႇသဵၵ်ႉ ၸိူဝ်းၼႆႉ တဵမ်ထူၼ်ႈတင်းမူတ်းၼႆယဝ်ႉ။ ၼႂ်းၶၢဝ်းတၢင်း 7 ဝၼ်း တႃႇတေသိမ်းဢဝ်လႆႈၶိုၼ်း ဝဵင်းဢိၼ်းတေႃႇလႄႈ ပိုၼ်ႉတီႈႁိမ်းႁွမ်းၼၼ်ႉ လႆႈပဵၼ်ပၢင်တိုၵ်းလူင်လႄႈ ပၢင်တိုၵ်းဢွၼ်ႇ 17 ပွၵ်ႈသေ ၽၢႆႇသိုၵ်း KIA PDF လူႉတၢႆ 33 ၵေႃႉ ယိုတ်းသိမ်းလႆႈ ၶိူင်ႈၵွင်ႈၵၢင်ႇ လၢႆလၢႆသႅၼ် 18 လဝ်းလႄႈ ၶိူင်ႈၵမ်ႉၵႅမ် ၵမ်ႈၽွင်ႈသေ ၽၢႆႇတပ်ႉသိုၵ်းၵေႃႈ လႆႈမီးလွင်ႈတူၵ်းသုမ်းလူႉတၢႆမိူၼ်ၵၼ်ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၽူႈၸမ်ၸႂ်တပ်ႉသိုၵ်းလုၵ်ႉၽိုၼ်ႉၵေႃႉၼိုင်ႈ မၵ်းမၼ်ႈယိုၼ်ယၼ်ပၼ် ၸုမ်းသိုဝ်ႇၶၢဝ်ႇၶဝ်ဝႃႈ ၽၢႆႇတပ်ႉသိုၵ်းမၢၼ်ႈၶဝ် သိမ်းဢဝ်ၶိုၼ်းဝဵင်းဢိၼ်းတေႃႇတင်းမူတ်းယဝ်ႉ။ တီႈၼႂ်းပၢင်တိုၵ်းၸိူဝ်းၼၼ်ႉ ၽၢႆႇသိုၵ်းမၢၼ်ႈၶဝ် ၶွၼ်ႈႁႅင်းသိုၵ်းတင်းၼမ်တင်းလၢႆသေ လေႃႇတိုၵ်းၼႃႈလိၼ် ႁၢဝ်ႈႁႅင်းသေဢမ်ႇၵႃး လႆႈၸႂ်ႉတိုဝ်းႁိူဝ်းမိၼ်တိုၵ်း ပွႆႇၸွႆႈ ယိုဝ်းၵွင်ႈလူင်ၸွႆႈၸိူဝ်းၼႆႉၼႆယဝ်ႉ။ ၽူႈၸမ်ၸႂ်တပ်ႉသိုၵ်းလုၵ်ႉၽိုၼ်ႉၶဝ် လၢတ်ႈၼႄဝႃႈ ၽၢႆႇတပ်ႉသိုၵ်းလုၵ်ႉၽိုၼ်ႉ ဢမ်ႇပႆႇလႆႈထွၼ်ဢွၵ်ႇတင်းမူတ်းၼင်ႇၵဝ်ႇ။ ပေႃးဢဝ်ၵၢၼ်သိုၵ်းဝႃႈတႄႉ မၼ်းပဵၼ်ၵၢၼ်ထွႆထွၼ်ဢွၵ်ႇပၼ်ၸူဝ်ႈၶၢဝ်း တႃႇတေၽိူမ်ႉထႅမ်ဢဵၼ်ႁႅင်းသိုၵ်းၸိူင်ႉၼႆၵူၺ်း။ လွင်ႈတိုၵ်းတေႃးၶဝ်ၼႆႉ ၸႂ်ႉတိုဝ်းႁိူဝ်းမိၼ်လႄႈ တရူၼ်းပွႆႇမၢၵ်ႇၸွႆႈ ဢမ်ႇထၢတ်ႇဢမ်ႇဝၢႆးသေ ၼႃႈသိုၵ်းၶဝ်သမ်ႉ ထူဝ်းသိုၵ်းလေႃႇတိုၵ်းတၢင်းၼႃႈလိၼ်လႄႈ ၶဝ်ၸင်ႇၶိုၼ်းၶဝ်ႈၽႅဝ်လႆႈၼႂ်းဝဵင်းသေ သိမ်းဢဝ်လႆႈဢွင်ႈတီႈၼႃႈလိၼ်ၼႂ်းဝဵင်းၵူၺ်း ဝႃႈၼႆ။ သိုၵ်းလုၵ်ႉၽိုၼ်ႉ ဢၼ်ယူႇပႃႈတႂ်ႈလူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG MOD ၼႃႈလိၼ်သိုၵ်းမၢႆ 1 ဢွၼ်ႁူဝ် တိုၵ်းသိမ်းဢဝ်ဝဵင်းဢိၼ်းတေႃႇ မိူဝ်ႈၼႂ်းဝၼ်းထီႉ 16 8 လိူၼ် 2024 ၼၼ်ႉ သိမ်းဢဝ်လႆႈတၢင်းၶွႆႈၼၽႃးသေ မိူဝ်ႈၼႂ်းဝၼ်းထီႉ 7 4 လိူၼ် 2025 ၼၼ်ႉ ၸင်ႇႁုပ်ႈသိမ်းဢဝ်လႆႈဝဵင်းဢိၼ်းတေႃႇၼႆၶႃႈဢေႃႈ။ ၶၢဝ်းတၢင်း 7 ဝၼ်းၵူၺ်း သိုၵ်းမၢၼ်ႈၶိုၼ်းၵုမ်းၵမ်လႆႈၶိုၼ်းလႄႈၶႃႈ။ သိုပ်ႇသေၼႆႉဝႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ သိုၵ်းၵူဝ်းၵၢင်ႉ ႁၢင်ႈႁႅၼ်းတဵၵ်းၶိုင်ၶုတ်းၶမ်း ၼႂ်းၸႄႈဝဵင်းသီႇပေႃႉၼႆ ၸွမ်းၵၼ်ၶႃႈ။ ၵူၼ်းပိုၼ်ႉတီႈလၢတ်ႈဝႃႈ တပ်ႉသိုၵ်းၵူဝ်းၵၢင်ႉ ႁၢင်ႈႁႅၼ်းတႃႇတေၶုတ်းၶမ်း တီႈၸိူဝ်းႁိမ်းၵႄႈၼမ်ႉတူႈလႄႈ ၼမ်ႉပွင်ႈ ၶွႆႈၵၼ် ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၼၼ်ႉ ဝႃႈၼႆၶႃႈဢေႃႈ။ တႄႇဢဝ်ၵၢင်လိူၼ်ဢေႇပရႄႇၼႆႉမႃး ယူႇတီႈလုၵ်ႈၸုမ်းတပ်ႉသိုၵ်းၵူဝ်းၵၢင်ႉၶဝ် ႁၢင်ႈႁႅၼ်းတႃႇၶုတ်းၶမ်းသေ တေႃႉၶိူင်ႈၶူဝ်းၶွင် မိူၼ်ၼင်ႇ ၵႃးၸၢၵ်ႈၶုတ်းလိၼ် ၶုတ်းၶမ်းလႄႈ ၶိူင်ႈသႄးၶမ်း လၢႆလၢႆဢၼ် မႃးၶျႃႉတမ်းဝႆႉ ၸွမ်းၽင်ႇၼမ်ႉ ဢၼ်မီးၽၢႆႇတၢင်းဢွၵ်ႇ ဝၢၼ်ႈၼွင်လုၺ်း ဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉၼၼ်ႉ ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈၶဝ် မႆႈၸႂ်ၸွမ်း ၽွၼ်းယွၼ်ႈလွင်ႈတုမ်ႉတိူဝ်ႉ ၵၢၼ်ၽုၵ်ႇသွမ်ႈလႄႈ သိင်ႇဝႅတ်ႉလွမ်ႉ ၸိူဝ်းၼႆႉတင်းၼမ်။ ၵူၼ်းၼႂ်းပိုၼ်ႉတီႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ ၵေႃႉၼိုင်ႈ လၢတ်ႈၼႄဝႃႈ ၶဝ်ဢဝ်ၶိူင်ႈၶူဝ်းၶဝ် မႃးလူင်းတမ်းဝႆႉ မွၵ်ႈ 2 ဝူင်ႈၼႆယဝ်ႉ။ တေႃႈလဵဝ် ၶဝ်မႃးၶုတ်းၽွၵ်ႈတၢင်းဝႆႉယူႇသေ ၶဝ်လၢတ်ႈဝႃႈ တေမႃးၶုတ်းၶမ်းၼႆၵူၺ်း ၸင်ႇတေပၼ်ၶုတ်းႁိုဝ် ဢမ်ႇပၼ်ၶုတ်းႁိုဝ်ၼႆၵေႃႈ ၶဝ်ဢမ်ႇထၢမ်သင်တီႈၽႂ်။ ယွၼ်ႉဝႃႈ ၶဝ်ယိပ်းၵွင်ႈၵၢင်ႇဝႆႉလႄႈ ႁဝ်းၶႃႈၵေႃႈ ဢမ်ႇႁတ်းတုမ်ႉတွပ်ႇသၢၼ်ၶတ်းသင်။ ပေႃးပဵၼ်လွင်ႈမႃးၼႆ ဢမ်ႇမီးၽႂ်မႃးၸွႆႈၵႅတ်ႇၶႄပၼ် သၢႆၸႂ်ႁဝ်းလႆႈ။ တေႃႈၼင်ႇ ၸုမ်းယိပ်းၵွင်ႈၼႂ်းပိုၼ်ႉတီႈၵေႃႈ တမ်ႇဢမ်ႇႁတ်းသၢၼ်ၶတ်းလၢတ်ႈၸွမ်းသင် လၢတ်ႈၼင်ႇၼႆ။ ဢွင်ႈတီႈဢၼ်သိုၵ်းၵူဝ်းၵၢင်ႉၶဝ် တိုၵ်ႉႁၢင်ႈႁႅၼ်းတေၶုတ်းၶမ်းၼႆႉ ယၢၼ်ၵႆၵၼ်တင်းဝၢၼ်ႈၼွင်လုၺ်း မွၵ်ႈ 1 လၵ်းၵူၺ်းသေ ဝၢၼ်ႈၼႆႉမီးလင်ႁိူၼ်းမွၵ်ႈ 90 ပၢႆၼႆႉ ပိူင်လူင်မၼ်းတႄႉ တေႁဵတ်းၵိၼ်ၵၢၼ်ၽုၵ်ႇသွမ်ႈ သူၼ်ႁႆႈၼႃး သူၼ်ၶဝ်ႈၵၢပ်ႇၸိူဝ်းၼႆႉ ဝႃႈၼႆၶႃႈဢေႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ သိုပ်ႇလၢတ်ႈၼႄထႅင်ႈဝႃႈ ပေႃးဝႃႈၶုတ်းၶမ်းမႃးပေႃးၼႆၸိုင် မၼ်းတေတုမ်ႉတိူဝ်ႉၵၢၼ်ၽုၵ်ႇသွမ်ႈသူၼ်ႁႆႈၼႃး ၵူၼ်းၸိူဝ်းၼႂ်းပိုၼ်ႉတီႈၵမ်းလဵဝ်ယဝ်ႉ။ ၶၢဝ်းၼႆႉသမ်ႉပဵၼ်ၶၢဝ်းၽုၵ်ႇသွမ်ႈၶဝ်ႈၵၢပ်ႇ။ ပေႃးဝႃႈၽုၵ်ႇၶဝ်ႈၵၢပ်ႇယဝ်ႉ မၼ်းတေႁဵတ်းႁႂ်ႈၶဝ်ႈလိူင်ၵႂႃႇ။ ဢၼ်လီလႆႈမႆႈၸႂ်လိူဝ်ပိူၼ်ႈတႄႉ ပဵၼ်လွင်ႈၼမ်ႉဢမ်ႇမူတ်းသႂ်လႄႈ လိၼ်ၵူၼ်ႇလိၼ်ပင်းၸိူဝ်းၼႆႉဢေႃႈ။ မိူဝ်ႈၼႂ်းဝၼ်းထီႉ 1 လိူၼ်ၾႅပ်ႇဝႃႇရီႇ 2026 ယၢမ်းႁူဝ်ၶမ်ႈၼၼ်ႉၵေႃႈ ၵူၼ်းဝၢၼ်ႈ 36 ၵေႃႉ ၼႂ်းဢိူင်ႇမၢၼ်ႈၸေႇ ၸႄႈဝဵင်းလႃႈသဵဝ်ႈ ၸိူဝ်းၼႄၵၢင်ၸႂ် သၢၼ်ၶတ်းသိုၵ်းၵူဝ်းၵၢင်ႉ ၶုတ်းၶမ်းတီႈလိၼ်သူၼ်ႁႆႈၼႃး ၵူၼ်းမိူင်းၼႂ်းပိုၼ်ႉတီႈ တီႈဝၢၼ်ႈမၢၼ်ႈၸေႇၼၼ်ႉ လႆႈထုၵ်ႇသိုၵ်းၵူဝ်းၵၢင်ႉ တီႉယွပ်းဢဝ်ၵႂႃႇၵုမ်းၶင်ဝႆႉသေ ပေႃႉထုပ်ႉၸႅတ်ႈထၢမ်ႁႃ ၽူႈဢွၼ်ႁူဝ်ၼႄၵၢင်ၸႂ်လႄႈ ၵူၼ်းၸိူဝ်းဢၼ်ယူႇၽၢႆႇလင်ၼႄၵၢင်ၸႂ်ၼၼ်ႉ ႁၢဝ်ႈႁႅင်းၼႆၶႃႈဢေႃႈ။ ယၢမ်းလဵဝ် တပ်ႉသိုၵ်းၵူဝ်းၵၢင်ႉၶဝ်ၼႆႉ မႃးပၵ်းသဝ်းတူင်ႉၼိုင် ၸိူဝ်းႁိမ်းၶူဝ်ၼမ်ႉမႃးၼႆႉသေ ၵဵဝ်ႇၵပ်းလူၺ်ႈလွင်ႈ ၵၢၼ်ဢၼ်တေၶုတ်းၶမ်းၼႆႉ ၸွင်ႇသိုၵ်းၵူဝ်းၵၢင်ႉၶဝ် လႆႈဢုပ်ႇဢူဝ်းငူပ်ႉငီႉၵၼ်တင်း ပႃႇတီႇမႂ်ႇသုင်ၸိုင်ႈတႆး SSPP ဢၼ်တူင်ႉၼိုင်ၼႂ်းပိုၼ်ႉတီႈၼၼ်ႉႁိုဝ်ၼႆတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၸႅင်ႈလႅင်းၼႆၶႃႈ။ လွင်ႈသိုၵ်းၵူဝ်းၵၢင်ႉၶဝ် တေႁၢင်ႈႁႅၼ်းၶုတ်းၶမ်းၼၼ်ႉ ဢၼ်ၵူၼ်းမိူင်းၼႂ်းပိုၼ်ႉတီႈၶဝ် လႆႈမႆႈၸႂ်ၼၼ်ႉတႄႉၵေႃႈ ယူႇတီႈၵူၼ်းပိုၼ်ႉတီႈ ၵမ်ႈၽွင်ႈၵေႃႈ လႆႈတၢင်ႇလၢတ်ႈတီႈ SSPP ဝႆႉယူႇ။ မိူဝ်ႈၼၼ်ႉၵူၺ်း ၼင်ႇၵဝ်ႇ တပ်ႉသိုၵ်းၵူဝ်းၵၢင်ႉလႄႈ လၢဝ်းပၢၼ်းၶႄႇၶဝ် ဢဝ်ၵႃးၶုတ်းလိၼ် မႅၵ်ႉၶူဝ်း ၶိူင်ႈၶူဝ်းၶုတ်းၶမ်းၶဝ်သေ ၶုတ်းၶမ်းယူႇၸွမ်းၽင်ႇၼမ်ႉသိမ်ႇ ၼမ်ႉယွၼ်း ၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄးၼၼ်ႉဝႆႉယူႇသေ ယူႇတီႈတပ်ႉသိုၵ်းၸိုင်ႈတႆး SSPP လႄႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ် ပၼ်ၶႂၢင်ႉႁႂ်ႈၶုတ်းသေ ၵဵပ်းၶွၼ်ႇမၼ်းဝႆႉယူႇၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼင်ႇၼႆ။ ပိူၼ်ႈတႄႉမႃးဢုပ်ႇလႆႈ ၶၢဝ်းတၢင်းၵႃႈႁိုဝ်ၵူၺ်းၵေႃႈ တေၶုတ်းၵမ်းလဵဝ်ယဝ်ႉၶႃႈၼေႃႈ။